ဢမ်ႇၵႄႈလႆႈၼႆ ႁဝ်းၶႃႈတႃႉၵၼ်ႁိုဝ်။ ပေႃးၵႄႈလႆႈတီႈလႂ်ၼွင်ႉ ပေႃးဢမ်ႇၵႄႈလႆႈတီႈလႂ်ၼွင်ႉ။ ပေႃးပီႈႁဝ်းၶဝ်ၵႄႈလႆႈၵေႃႈ မီးသုၼ်ႇလႆႈယိပ်းဢၼ်ဢုၼ်ႇ၊ ပေႃးပီႈႁဝ်းၶဝ်ဢမ်ႇၵႄႈလႆႈၼႆၵေႃႈ လႆႈယိပ်းဢၼ်ဢုၼ်ႇ လႆႈယိပ်းဢၼ်ၵတ်းၼၼ်ႉၶႃႈယိူဝ်ႈ။ ဢမ်ႇလူဝ်ႇလၢတ်ႈဢဝ်ၼႃႇ ပီႈဢမ်ႇလူဝ်ႇလၢတ်ႈဢဝ်။ ဢၼ်ဝႃႈဢၼ်ဢုၼ်ႇဢၼ်ၵတ်းၼႆႉတႄႉ တႃႉသူလၢတ်ႈႁဝ်းသိုဝ်ႈသိုဝ်ႈလႃႈ။ ပေႃးသူမၢၼ်ႇ သူလႆႈႁဝ်း၊ ပေႃးသူဢမ်ႇမၢၼ်ႇ သူႁဵတ်းၵူၼ်းလွႆးသိၼ်ႁဝ်းၸႃႉ သူဝႃႈၼႆ ႁဵတ်းလဵဝ်ယဝ်ႉဢႃႈ။ ယိပ်းဢၼ်ၵတ်း ယိပ်းဢၼ်ၵတ်း ႁဝ်းၵေႃႈၼႃႇ ႁဝ်းဢမ်ႇႁူႉတူဝ်ႁိုဝ်။ ၸႂ်ႈၶႃႈၼႃႈ ၸႂ်ႈၶႃႈၼႃႈ။ ပေႃးၵိုင်ႉဝၢင်းၵႃႈ ၵိုင်ႉၵၢင်ႉဝႃႈ တွၵ်ႇဝႃႈ တၢင်းသူၸႂ် ၸႂ်လမ်ဢေႃႈ။ ပေႃးပိူၼ်ႈၵိၼ်ၶဝ်ႈသုၵ်း ပိူၼ်ႈႁူႉၼႃႇ ပီႈဝႃႈ။ ပေႃးဢမ်ႇမၢၼ်ႇလႆႈယိပ်းဢၼ်ၵတ်းဝႃႈတႄႉ ႁတ်းဝႃႈဝႆႉၵႃႈယိင်း ၵေႃႈႁဵတ်းၵူၼ်းလွႆးသိၼ်ႁဝ်း ဢၼ်သူဝႃႈတႄႉ တေၶႂ်ႈဝႃႈဢေႃႈ။ ပေႃးသူမၢၼ်ႇ သူမီးသုၼ်ႇလႆႈယိပ်းဢၼ်ဢုၼ်ႇဝႃႈတႄႉ လႆႈယိပ်းၸႃႉ လႆႈယိပ်းဢၼ်ၸပ်းတူဝ် တေဝႃႈၼႆၵႂႃႇ။ ၸႂ်ႈၼႃႇ ၸႂ်ႈၼႃႇ။ ၵွႆးၵႃႈ ပေႃးသူတၵ်ႉႁဝ်းၵၼ်ၼႆတႄႉ လႆႈၵၼ်ၵေႃႈဢမ်ႇထူး။ ၵွႆးၵႃႈ ပေႃးသူတေတၵ်ႉ လႆႈႁွင်ႉၵူၼ်းမိူင်းတင်းသဵင်ႈ တေတၵ်ႉၵူၼ်းမိူင်းၵူႈၵေႃႉ။ ပေႃးၽႂ်ၵေႃႈဢမ်ႇၵႄႈလႆႈ ဝႃႈၼႆတႄႉ ႁဝ်းၵွႆႈမိူဝ်းၵႄႈ။ ပေႃးႁဝ်းမိူဝ်းၵႄႈ ႁဝ်းၵွႆႈဢဝ်ၵၼ်။ ၵွႆးၵႃႈ ပေႃးပိူၼ်ႈတၵ်ႉမၢၼ်ႇၵေႃႈ ယႃႇဝႃႈပိူၼ်ႈမၢၼ်ႇဢဝ်ၼေႃႈ။ ပေႃးႁဝ်းၵွႆႈမိူဝ်းၵႄႈ ႁဝ်းမိူဝ်းဝႃႈၵေႃႈဝႃႈ ႁဝ်းမၢၼ်ႇယဝ်ႉၼေႃႈ ႁဝ်းတွင်ႈၸိူဝ်းလႆႈၵၼ်။ ႁဝ်းတေႁဵတ်းၼၼ်လႆႈ ပေႃးၼၼ်ၵေႃႈ ၸိုင်ၵေႃႈမႆႈ မူႇမွတ်ႇၽွင်းမိူင်းၶဝ် ဢမ်ႇၸႂ်ႈဝႃႈ ၵဝ်ၼၢင်းၵိုင်ႉၵၢင်ႉ ၶႂ်ႈလႆႈၸဝ်ႈၵိုင်ႉၵၢင်ႉ ၶႂ်ႈလႆႈၽူဝ်ၼႃႇတႄႉ ဢမ်ႇၸႂ်ႈၼင်ႇၵဝ်ႇဢႃႈ။ ၵွပ်ႈပိူဝ်ႈဝႃႈ ၵဝ်ၼၢင်းယၢမ်းလဵဝ်ၼႆႉ ပဵၼ်သၢဝ်ဢွၼ်ႇႁႂ်ႈလႆႈ ၼႂ်းဝၢၼ်ႈၼႂ်းမိူင်းၼႆႉတႄႉ ၵူဝ်ဢူႈဝၢၼ်ႈႁိူင်း ၵူဝ်ဢူႈမိူင်းဢမ်ႇယႂ်ႇ။ ၵွႆးၵႃႈ ၵဝ်တေႁႃၸဝ်ႈႁႃၽူဝ်ၵဝ်ၵွၼ်ႇ။ ၵွႆးၵႃႈ မီးမၢင်ႇၵထပရိယေႇ ဢမ်ႇၸႂ်ႈၼႂ်းတြႃး ဢဝ်ၼွၵ်ႈတြႃးႁဵတ်းပဵၼ်ယဝ်ႉ။ ပေႃးဢဝ်ၼႂ်းတြႃး ၵူၼ်းႁူႉမၼ်းၼမ်ၼႃႇ ဢဝ်ၼွၵ်ႈတြႃးႁဵတ်းဢဝ်ယဝ်ႉ။ ၵွႆးၵႃႈ တေတၵ်ႉဢမၢတ်ႈၽွင်းမိူင်းၶဝ် တင်းသဵင်ႈတင်းလၢႆ ၵူၼ်းတင်းမူတ်း ၽႂ်မႃးတၵ်ႉလႆႈၼႆၵေႃႈ ဢဝ်ႁဵတ်းၸဝ်ႈႁဵတ်းၽူဝ်ၵဝ်ယဝ်ႉ။ ဢမ်ႇဝႃႈၵေႃႉၼႆႉၵေႃႉၼၼ်ႉ တေဝႃႈၼႆသူ။ ဢေႃႈ ဝႃႈၸဝ်ႈၼၢင်းႁဝ်းၶႃႈ တၵ်ႉၵူၺ်း ဝႃႈၶႃႈလႄႈ ၸဝ်ႈၶႃႈတေတၵ်ႉၵူၺ်း ႁဝ်းၶႃႈၵေႃႈႁဵတ်းၶုၼ်ႁေႃၶမ်းၼင်ႇၵဝ်ႇယဝ်ႉ။ တေႁဵတ်းမႂ်ႇ တၵ်ႉၶႃႈလႄႈ တၵ်ႉၶႃႈလႄႈ ၵႂ်ႈတၵ်ႉသူၼႃႈ။ ဢေႃႈ ပႆသၢမ်ၶႃ တႃသီႇၶွၼ် မီးသွင်ၶၢပ်ႈ ၵၢပ်ႈၶဵဝ် ဢူမ်ၽိူၵ်ႇ ၵိၼ်ၽိူၵ်ႇဢူမ်လႅင် ဢီႈသင်ဢေႈ။ ဢီႈသင်ၶႃႈ ၸဝ်ႈၼၢင်း ဝႃႈၶႃႈၵေႃႈ ပႆသၢမ်ၶႃ တႃသီႇၶွၼ် မီးသွင်ၶၢပ်ႈ ၵၢပ်ႈၶဵဝ် ဢူမ်ၽိူၵ်ႇ ၵိၼ်လႅင် ဢီႈသင်ဢေႈ။ ႁၢႆႉ ၼမ်ၸႂ် ၼမ်ၸႂ်။ ၽႂ်တၵ်ႉၵေႃႈမၢၼ်ႇ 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 ဝႃႈၼႆ။ ၽႂ်မႃးဝႃႈၵေႃႈမၢၼ်ႇဝႃႈ။ ပႆသၢမ်ၶႃဝႃႈ တႃသီႇၶွၼ်ဝႃႈ မီးသွင်ၶၢပ်ႈ ၵၢပ်ႈၶဵဝ် ဢူမ်ၽိူၵ်ႇ ၵိၼ်လႅင်ဝႃႈ ၽႂ်ၵေႃႈႁူႉလႆႈ။ ပတ်ႉလႆႈ 7 ဝၼ်းဝႃႈ။ ယဝ်ႉ ၵမ်းၼႆႉ ဢၢႆႈပတ်ႉၶိုၼ်ႈမိူဝ်းတႄႉမႄႈ။ ဢမ်ႇၸႂ်ႈလႆႈၶႃႈ မၢင်ႇၵထၸဝ်ႈၼၢင်းသူၼႆႉ။ ဢေႃႈ ဢမ်ႇၸႂ်ႈလႆႈၶႃႈ ပီႈၵူၼ်းၵႃႉမိူင်းၵႆႁိုဝ် လၢၼ်ၵူၼ်းၵႃႉမိူင်းၵႆႁိုဝ် ၼွင်ႉၵူၼ်းၵႃႉမိူင်းၵႆႁိုဝ်။ ၵွႆးဢႃႈ ၶႃႈတေၵႄႈႁိုဝ်။ ဢေႃႈ ၵႄႈၶႃႈလႄႈ ၶႃႈလႄႈ။ ၵွႆးၵႃႈ ယူႇၼႃႈႁေႃၶမ်းၵဵဝ်ႇယူႇ ပီႈၵူၼ်းၵႃႉဢၢႆႈႁၢင်ႈၸႃႉၼႆႉ။ ဢေႃႈ ဢမ်ႇပဵၼ်ၶႃႈ ဝႃႈၵူၼ်းႁၢင်ႈၸႃႉလီၶႃႈ ပေႃးၸႂ်ႈလႆႈ တေဢဝ်ႁဵတ်းၸဝ်ႈႁဵတ်းၽူဝ်ၶႃႈယဝ်ႉ။ မိူဝ်ႈလဵဝ်ၼႆႉတႄႉ ပီႈတေၵႄႈၼေႃႈ ပႆသၢမ်ၶႃ တႃသီႇၶွၼ် မီးသွင်ၶၢပ်ႈ ၵၢပ်ႈၶဵဝ် ဢူမ်ၽိူၵ်ႇ ၵိၼ်လႅင် ၼႆၸိုင် ႁဝ်းတေလၢတ်ႈဝႃႈ ယႃႇပေမႆႈၸႂ် ယႃႇပေမႆႈၸႂ်။ ႁဝ်းၼႆႉတေႁူႉ ႁဝ်းၼႆႉတေႁူႉ မၼ်းပဵၼ်ၵူၼ်းထဝ်ႈဢူမ်ပူႇ သၵွၼ်ႇတဝ်ႉ ၵႂႃႇၸွမ်းတၢင်းတိုဝ်းမၢၼ်ႇတႃ ဝႃႈၼႆမႃး။ ဢဝ်ပႆသၢမ်ၶႃ ပႃးၶွၼ်ႉတဝ်ႉဢူမ်ပူႇယဝ်ႉ တိုဝ်းမၢၼ်ႇတႃ ၵႂႃႇၸွမ်းတၢင်းယဝ်ႉ။ သၢမ်ၶႃၶွၼ်ႉတဝ်ႉမၼ်းၼၼ်ႉ ၶႃၼိုင်ႈ ၶႃသွင် ၶႃတႃသီႇၶွၼ် မၢၼ်ႇတႃသွင်ဢၼ် မၢၼ်ႇတႃၼၼ်ႉပဵၼ်သွင်ၶွၼ် ပဵၼ်သွင်ထၢပ်ႈ ၵၢပ်ႈၶဵဝ်ၵိၼ်ပူႇ ဢူမ်ၽိူၵ်ႇပဵၼ်ထုၼ် ၵိၼ်လႅင်သႃႇၸေႇ တႃသီႇၶွၼ်ဝႃႈၼႆ မီးသွင်ထၢပ်ႈ ၵၢပ်ႈၶဵဝ်ဢူမ်ၽိူၵ်ႇၵိၼ်လႅင်ဝႃႈၼႆ ႁဝ်းပဵၼ်ၵူၼ်းထဝ်ႈဢႃႈ ပဵၼ်ၵူၼ်းထဝ်ႈ ပႆသၢမ်ၶႃ တိုဝ်းမၢၼ်ႇတႃ ဢူမ်ပူႇၼႆႉ ၵႂႃႇၸွမ်းတၢင်းဝႃႈ။ ဢေႃႈ မၢၼ်ႇတႄႉ မၢၼ်ႇတႄႉ မၢၼ်ႇတႄႉ။ ဢၵျွင်းဢၵျၢၼ်း ၼႃႈပိၺ်ႇၺႃႇပိူၼ်ႈ ပိုၼ်းၵရိင်ႇၵရိင်ႇၵရိတ်ႈ မၼ်းၵႅၼ်ႇမၢၼ်ႇတွၼ်း ဢၼ်လႂ်သေၵေႃႈ ထုၵ်ႇၵႃႈလႆႈၼႃႈ မၢၼ်ႇတႄႉ ၶၢဝ်ႇလီၵႅၼ်ႇၸွၼ်း ငွၼ်းဢွၵ်ႇဢွမ်ပွမ်မႃး ၼၢႆးၽႂ်ၵေႃႈ ၸူမ်းလူင်ၸူမ်းလၢင် မိူင်းၵွၼ်း တေလီတွၼ်းဢွင်ႇမျၢင်ႇ ၵႃႈမႃးလႆႈ ဢွၼ်ၵၼ်မႃး ပိၵ်ႉသိၵ်ႉမင်ႇၵလႃႇ တဵမ်ထူၼ်ႈပူၼ်ႉ ၼင်ႇဝႃႈ သိူဝ်းသၢင်ႇၵတ်းယဵၼ်ယဵၼ် ဝႃႈ ဝႆႉၸၢႆးသွင်ဝႃႈၼၼ် မိူဝ်ႈဝၼ်းထႅင်ႈၵေႃႉၼိုင်ႈ သွင်ႁွၵ်ႇ ၵႃႈၸၢႆးသွင်ယဝ်ႉ ၵမ်းၼႆႉ မိူဝ်ႈလႆႈတၢင်းၼႃႈမၼ်းတႆး လဵဝ်ၼွၼ်းၽွင်ႈ လႆႈၵိင်ႇၵၢၼ်ႇမၼ်း ႁွၼ်ႇႁိုဝ်ၸၢၼ်ႈ မိူဝ်ႈပဵၼ်ၶုၼ်ႁေႃၶမ်းငၢမ်း မိူင်းၸိုဝ်ႈလိုမ်းတိူဝ်း မၼ်းတႆးလဵပ်ႈယႃႈၸႂ် မိူဝ်ႈဢုပ်ႇမိူင်းၼၼ်ႉ လႆႈယူႇမူၼ်ႈၶျၢမ်းၶျႃႇယဵၼ်ဢႅဝ်ႇ ၵွႆးၵႃႈ ၵုင်ႇတႃႇၼၼႆႉ ဢမ်ႇငၢႆႈငၢႆႈၼႃႇ ၸွမ်းမႃးၸွမ်းထွၵ်ႈၸွမ်းယွၵ်ႇ ပေႃးလႆႈပဵၼ်ၵႂႃႇႁေႃၶမ်းယဝ်ႉ။ ၸၢတ်ႈၵွၼ်ႇမီးတႃႇၼ ၸၢတ်ႈၵွၼ်ႇမီးတႃႇၼ လွင်ႈလူႇလွင်ႈတၢၼ်းၼမ်ၼႃႇ၊ ၸွင်ႇဝႃႈ မိူဝ်ႈပဵၼ်ၸိၵ်းၵႃႈၸွမ်ၼိူဝ်မိူင်းၶိင်ႇ ဝၼ်းငၢမ်းပျေႃႇမူၼ်ႈၼႆယဝ်ႉ။ တႃႇၼႆ တွႆႇတၢၼ်းၶၢၼ် 2 ပီၸီႇဝႆႉ ၶၢၼ်ၼၼ်ႉ ဢလွင်းၸဝ်ႈမိူဝ်းသၢင်ႈ ဢလွင်းသၢင်ႈ ၸဝ်ႈမိူဝ်းသၢင်ႈႁေႃထီးသေတေႃႇ ၶၢၼ်ၼၼ်ႉ မိူဝ်ႈလႆႈတၢင်းၸွႆႈႁူၼ်တႅမ်ႈၶဝ်ၼေႃႈ ၼၢင်းလုၵ်ႈယိင်းၸဝ်ႈႁေႃလွမ်း ဢွင်ႇမႅင်ႇမင်ႇၵလႃႇတွႆႇၼိုင်ႈ တႄႉၼင်ႇဝႃႈ သိူဝ်းပျေႃႇၵတ်းယဵၼ် ဢၼ်လႂ်ၵေႃႈ ၶႃႈၼၼ်ႉ ၸၢႆးသွင်ယၢၼ်သေ တၢင်းႁွင်ႇသၢင်ႈလႄႈ မိုၼ်ႇၽေးၶဵၼ်မဝ်ႇၶွင် မိူဝ်းသၢင်ႈသဝ်းၵၼ်ၼႃႇ ၽူႈႁေႃၵႅၼ်ႇဢၼ်ႁွင်ႇ သုၶၶျၢမ်းၶျႃႇ ဢၵျူဝ်းတႃႇၼ ၸွမ်းႁွပ်ႇၸွမ်းယွင်ႈ ၸွင်ႇလႆႈပဵၼ်ၸဝ်ႈပႃးၼၢင်းထီးၽူႈ တီႈပဵၼ်ၸဝ်ႈပႃးၼၢင်း ၸဝ်ႈပႃးၼၢင်းထီးၽူႈႁေႃၸွမ်းယဝ်ႉ။ သွင်ႁႃၵမ်းၼႆႉ ဝၢင်းယိူတ်ႈၵိူတ်ႇၸေႇ တွႆႇတၢၼ်းၶၼ်သွင်ဝႆႉ မီးမႃးထမ်ႇမႃႇ ၽႂ်ၵေႃႈ ၽွမ်ႉမၼ်း သႃႇထု ဢၼုမေႃးတၼႃႇ သုၶၶျၢမ်းၶျႃႇ ၵတ်းယဵၼ်ယဵၼ်ဢေး။ ၶႃႈၼႃႇ လွင်ႈၸဝ်ႈမၢၼ်ႇမေး တေဝႆႉပဵၼ်တွႆႇ ပွႆႇပတ်ႉပၢင်တြႃး ၶျႃႉဝႆႉပဵၼ်ၵမ်းလူၺ်ႈတႃႇ မုၼ်ဢူၺ်မုၼ်ၼေႃႈ။ ၼႆလႄႈ လၢႆသမ်ႉ တတိယပရိသေႇတ တွႆႇတၢၼ်းၶၢၼ်းသၢမ် တၢမ်သပ်းလွႆးလွႆး ပွႆးပၢင်ထမ်းမေႃး သမ်ႉၶိုၼ်းႁေႃးပုၵ်ႉမႂ်ႇ ၵမ်းၼႆႉ တၵ်းလႆႈတေႃႉတႆႇၶႆႈထႅင်ႈ ပႆႇႁႅင်ႈပျႃးဢွၵ်ႇထႅင်ႈ ၼႄလိၵ်ႈယႂ်ႇယိင်းၸၢႆး ဢၼ်လႂ်သေၵေႃႈ ပေႃးမဝ်ႇႁႃႉ ပျႃးမဝ်ႇ ႁူႉမဝ်ႇၸႅင်ႈ ပွမ်ႉၶိုၼ်းႁေႃးထႅင်ႈ ယူႇပႆႇပွင်ႇၸႅင်ႈလႅင်းဝႆႉ ၽႂ်ၼႂ်းၸႂ် တွင်းဢႃႇ တွႆႇတၢၼ်းၶၼ်ႇၼႃႇထမ်း ၶမ်းလႅင်သႅင်လၢဝ်ၽြႃး မီးမႃးၵိင်ႇလေႃးမႂ်ႇၵႆႇၵၼ် ပႃးထႅင်ႈလုၵ်ႈၵွၼ်ႇဝႃႈ သွင်ဢႃႇယိင်းၸေး ၸေးလႄႈ ဝႃႈတီႈယိင်းၸၢႆးတင်းလၢႆ မႃးတွင်းၽင်ထမ်ႇမႃႇ ၶမ်ႈမႃးၼႆႉ ၸွင်ႇလႆႈမဵတ်ႉပွႆႇၽုၺ်ႇ ပိုတ်ႇမေႃးဢိုတ်ႇၵွင်ႈ ႁူၼ်ၸိၵ်းမူၼ်ႈသိူဝ်းသႃႇ ၽႂ်ၵေႃႈပေႃးတွင်း ၸွမ်းၼင်ႇသိတ်ႉထၸေႃးၸေႇၼႃႇ တၵႃႇၼုမ်ႇထဝ်ႈၸဝ်ႈၶႃႈ ပၵ်းၵပ်းပႃးလႆႈထွမ်ႇလိၵ်ႈထမ်ႇမတေႇသၼႃႇသွၼ်ႁေႃး ၼၢင်းယိင်းၸၢႆးဢဝ်ၶဝ်ႈတေႃႇၵမ်မၼပ်ႉၵမ်မလီ ၼႂ်းပီဝၼ်းလႅင်း သႂ်ႇၸႂ်ၶေႃးမႃးထႅင်ႈ ပႆႇႁႅင်းလူး ၼင်ႇဢၼ်တလၢင်းဢဝ်သႅင် မီးမႃးလွင်ႈသၽေႃးၽႃႇသႂႃႇ ၵမ်မၼႆႉ တၵ်းလႆႈၶႂ်ႈထႅင်ႈ ဢႅၵ်ႇၶရႃႇပၼ်ၸွမ်း မိူဝ်ႈၵႆႈၶႂ်ႈယဝ်ႉ ဢၢႆႈသွင်ဢွၼ်ႇ မဝ်ႇယွၼ်ႇမဝ်ႇၶျႃႉ ဢၢႆႈဢၼ်လႆႈႁဵတ်းတႃႇၼ ၵုသူဝ်ႇ ပုင်ႇၺႃႇၵိရိယႃႇ ၼၼ်ႉလႆႈမိူဝ်းပဵၼ်ၸဝ်ႈၶႆႇၽႃႉ မၼ်ႇတလေးယႃႇၸႃႇမိမိယဝ်ႉ ၵွႆးၵႃႈ ၶိုၼ်းၼႆႉ ၸွမ်းဢၢႆႈဢၼ်ထွမ်ႇတြႃး ပႃႇၼႃႇဢွၼ်လႄႈ မိူဝ်ႈမီးလူင်ၼႃႇ ႁဵဝ်ႈလမ်းၵေႃႈ ထိူၼ်ႇၼႆႉ သေယူႇသၢင်ႈပုၼ်ႉယဝ်ႉ။ ၸွင်ႇလႆႈၼႄပၼ် ၶိင်းမၢၼ်ႈဝၼ်း ၶိုၼ်းပီပၢၼ် ႁိူဝ်ႈယၢၼ်ၵျွင်းလူင် ၸဝ်ႈယႃႇသေဢိတ်းၶိင်ႇ မၼ်းၵေႃႈ မိူဝ်းသွၼ်ပိင်ႇၺႃႇ ၶလႃႉ ၶလုလႁူ ပိၶရသ ဢွင်ႇဢႃႇတၢတ်ႈႁူႉ ယၢမ်းၶိင်ႇပီဝၼ်း ၵွႆးၵႃႈ ဝႃႈၵႃႈ ၸၢတ်ႈၵွၼ်ႇမၼ်း လႆႈထွမ်ႇတြႃး ၸၢတ်ႈၼႆႉ ဢၵျူဝ်းမၼ်း ပၼ်ပိင်ႇၺႃႇထရသ တၢင်းဢၼ်ႁူႉႁၼ်လၢႆ လၢႆၵၢၼ်ၵႂၢမ်းဝၢၼ်ၵႂၢမ်းၵွင်ႈ ယၢမ်းၽွင်းပေႇတၢင်ႇၵရႃႇ ႁူႉၸႅင်ႈတၢင်းသဵင်ႈဢၼ်ယဝ်ႉ။ ယဝ်ႉ ၵမ်းၼႆႉ ၶၢၼ်းသၢမ် တၵႃႇၼုမ်ႇထဝ်ႈၸဝ်ႈၶႃႈ ယိင်းၸၢႆးၵၢင်ၼႃးၶဝ် ၵူၼ်းၵူႈၵေႃႉ ၸေႇတၼႃႇၶျေႃႉ သထၢၼ်ႇၶျေႃႉ ၵေႃႉလႂ်ၵေႃႈ ၽႅဝ်မႃး တၵႃႇမျႃးတင်းသဵင်ႈတင်းလၢႆ ပဵၼ်သၢႆထုင်းၼမ်း ႁွတ်ႈတီႈႁိူၼ်းတီႈယေးသေ ဢဝ်ၶီႇၶျႃႇ လႆႈထွမ်ႇထမ်ႇမသဝၼႃႇတြႃး ထမ်ႇမတေႇသၼႃႇတြႃး ၶဝ်ဝႃႈ သြႃႇၵႃႇထမ်ႇမ ပျႃးထႅင်ႈၶၢၼ်းသၢမ်တူၺ်းၵွၼ်ႇ။ ၸွမ်းၼင်ႇၶၢၼ်းသၢမ်ၼႆႉ တေမႃးၶႆႈၼႄၽႂ်ထႅင်ႈ ပေႃးၼႆၸိုင် သမ်ႉမႃးၶႆႈၶိူဝ်းၽႂ် မႃးၶႆႈၶိူဝ်းဢၢႆႈၼိုင်ႈ။ ဢၢႆႈၼိုင်ႈၼႆႉ ပဵၼ်ပီႈဢၢႆႈၶဝ် ၵႂႃႇယူႇၵႃႈၵျွင်းၸဝ်ႈယႃႇသေမိူင်း ၵႂႃႇၼၼ်ႉ ဢသၢၵ်ႈလႆႈ 5 ၶူပ်ႇ၊ ၵႂႃႇယူႇၵျွင်းၸဝ်ႈယႃႇသေလႆႈယူႇ 13 ပီ။ တၢင်းႁူႉၸဝ်ႈၵေႃႈမေႃ တၢင်းတႃႇလၢတ်ႈၸဝ်ႈၵေႃႈမေႃ ၵွႆးၵႃႈ ပိင်ႇၺႃႇထရသ ၸၢတ်ႈၵွၼ်ႇမၼ်းမီးတႃႇၼ ၸၢတ်ႈၼႆႉတႄႉ ဢမ်ႇၸၢင်ႈမီးငိုၼ်းမီးၶမ်း ဢမ်ႇၸၢင်ႈမီးႁိူၼ်းမီးယေး ဢမ်ႇၸၢင်ႈမီးပိတ်ႉၸေး ဢမ်ႇၸၢင်ႈမီးဢုၵ်ႉၸႃႇ လႆႈၶျၢမ်းသႃႇတူဝ်ၸႂ်ၵွႆး။ ၵွပ်ႈပိူဝ်ႈၸၢတ်ႈၵွၼ်ႇမၼ်းၼၼ်ႉၼႃႇ ၵမ်သိၼ်ႁႂ်ႈလႆႈထွမ်ႇတြႃးၵွႆး မၼ်းဢမ်ႇလူဝ်ႇဢမ်ႇတၢၼ်းလႄႈ ဢၵျူဝ်းမၼ်းၼၼ်ႉ ဢမ်ႇပၼ်မၼ်းလႃးလႃး တင်းငိုၼ်းတင်းၶမ်း တင်းၵႅဝ်ႈတင်းသႅင် ယႃႇတၼႃႇၶုၼ်ၼႆႉ ၸဵတ်းပႃး မႆႉယႃႈၼၢင်းမႄႈ မီးသီႇဢီႈ မီးသီႇဢီႈ မၼ်းလႆႈႁူႉတီႈဝႃႈ ၶျၢမ်းသႃႇတူဝ် ၶျၢမ်းသႃႇၸႂ်လႄႈ မေႃပေႇတၢင်ႇၵလႃးၵွႆးယူႇယဝ်ႉဢႃႈ။ တွၼ်ႈတႃႇတူဝ်ၸႂ်မၼ်းတႄႉ ၶျၢမ်းသႃႇတႄႉတႄႉယဝ်ႉ။ ၵွႆးၵႃႈ ဢုၵ်ႉၸႃႇၽၼ်ႇတႃႇ မီးသီႇမဵဝ်း ဢၵျူဝ်းတႃႇၼမၼ်းမီးလႄႈ ၸင်ႇဝႃႈ ဢမ်ႇၸၢင်ႈမၢၵ်ႈမီးလီပဵၼ် ၵတ်းယဵၼ်ၶျၢမ်း ဢမ်ႇၸၢင်ႈမၢၵ်ႈမီးလီပဵၼ် တေႃႇတေလႆႈၵတ်းယဵၼ်ၶျၢမ်းသႃႇ ဢၼ်ၼႃႇယေႃးၵႃႇ မီးသင် ဢမ်ႇၼၢဝ်သေပၢၼ်သေပွၵ်ႈ ဢၵျူဝ်းသိၼ်သီႇလ ၸွမ်းထွၵ်ႈပၼ်မၼ်း ၵႂႃႇတၢင်းလႂ်ၵေႃႈ ဢမ်ႇယဵပ်ႇၼမ် ပႆတၢင်းလႂ်ၵေႃႈ ဢမ်ႇယဵပ်ႇၼမ် လၢင်းပႆတၢင်းလႂ်ၵေႃႈ ဢမ်ႇယဵပ်ႇၼမ်ဝႆႉ။ တွၼ်ႈတႃႇတၢႆၼႆႉ ငၢႆႈငၢႆႈဢေႃႈ။ ဢၼ်ၼႆႉတႄႉ ပိင်ႇၺႃႇထရသ မေႃၵလႃးၵွႆး မေႃတၵ်ႉၵွႆး ပေႃးလွင်ႈတၵ်ႉတႄႉ ၵျၢင်ႉၵဝ်တၵ်ႉ ဢသၢၵ်ႈဝႃႈ တၵ်ႉၵျူႇလဵၵ်ႉ ၵျူႇၵျွၵ်း ၵျူႇယွၵ်း ၵျူႇၽင်ႉဝႃႈ ၵျူႇႁၵ်း ၵျူႇၸိူၼ်းဝႃႈ ၵျူႇႁိူၼ်း ၵျူႇဝၢၼ်ႈ ၵျူႇမိူင်းဝႃႈ မၼ်းၵေႃႈမေႃတၵ်ႉတႄႉတႄႉၵဝ်ၵမ်းၼႆႉ။ ပေႃးမၼ်းမေႃတၵ်ႉႁဵတ်းၼၼ်ယဝ်ႉ ၵမ်းၼႆႉ မၼ်းၵေႃႈယူႇတီႈၵျွင်းၸဝ်ႈယႃႇသိင်ႇ ဢသၢၵ်ႈၸဝ်ႈလႆႈယူႇ 19 ပီ။ ပေႃး 19 ပီဢေႃႈ ၵမ်းၼႆႉ မၼ်းဢဝ်မႃးဝူၼ်ႉတူၺ်းဢေႃႈ ၼႆဝႃႈ ၵမ်းၼႆႉ။ ၵူၺ်းၵႃႈ မဵဝ်းတၢၵ်ႈၵႃႇလၼႆႉတႄႉ ပေႃးပိူၼ်ႈပၢင်းႁဝ်းတၢၵ်ႈ ယႃႇပေတၢၵ်ႈ၊ ပေႃးပိူၼ်ႈပၢင်းႁဝ်းႁေႃး ယႃႇပေႁေႃး၊ ပေႃးႁေႃးပေႃးၼႆၸိုင် သမ်ႉတေလႆႈႁဵတ်းၸွမ်း၊ ပေႃးဝႃႈၵျူဝ်ႇလူႉတေလႆႈမႄး၊ ပေႃးဝႃႈၵျူဝ်ႇႁၵ်းတေလႆႈၵပ်း၊ ပေႃးဝႃႈၵျူဝ်ႇၸိူၼ်းတေလႆႈၵမ်ႉ။ ပေႃးမီးၵူၼ်း သမ်ႉမီးၵူၼ်းၸႂ်ႉတၢၵ်ႈ တိုၼ်းႁတ်းတၢၵ်ႈလႃးလႃးလႄႈ မၼ်းၶႂ်ႈတၢၵ်ႈၵႃႈၵျၢင်ႉၵဝ် ၼွင်ႉၵဝ်ၵႂႃႇမီးၵႃႈလႂ် ၵႂႃႇပဵၼ်ၽႂ် ၵႂႃႇယူႇၵႃႈလႂ် တိုၼ်းၶႂ်ႈတၢၵ်ႈဝႃႈ ၶႂ်ႈတၢၵ်ႈၵဝ် ၵူၺ်းၵႃႈ မၼ်းႁတ်းႁဵတ်း ၵူဝ်ဢသၢၵ်ႈမၼ်း ၵူဝ်မႅၼ်ႈၵျူဝ်ႇမၼ်းႁၵ်း ၵူဝ်မႅၼ်ႈလၵ်းမၼ်း ၵူဝ်မႅၼ်ႈလၵ်းၵျူဝ်ႇမၼ်းဢမ်ႇလီ။ ဢသၢၵ်ႈ 19 ပီ တေလီဢမ်ႇလီၵေႃႈ မၼ်းပႆႇႁတ်းတၢၵ်ႈၵဝ် ၵူၺ်းၵႃႈ ပေႃးတႃႇတၢၵ်ႈပုၼ်ႈပိူၼ်ႈၵေႃႈ ပေႃးပိူၼ်ႈၸႂ်ႉတၢၵ်ႈၵေႃႈ ႁူမ်ႈတၢၵ်ႈပုၼ်ႈမၼ်းၵေႃႈ ႁူမ်ႈတၢၵ်ႈ ၶႂ်ႈပဵၼ်ႁိုဝ်မၼ်းပဵၼ်။ ဝႃႈၼႆၵေႃႈမႆႈ မၼ်းၸင်ႇယွၼ်းဢဝ်ၶႂၢင်ႉ ယွၼ်းဢဝ်ဢႃႈၶႂၢင်ႉ ၸဝ်ႈသင်ႇယသေႉၼႆႉ။ ဢေႃႈ ၶႃႈပႆႇဢဝ်ၶဝ် တေမိူဝ်းၶႃႈ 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 တႃႇဝၢၼ်ႈၵူၼ်းမိူင်းၵူၼ်းၶႃႈ။ ပေႃးယူႇၼႂ်းႁူၺ်ႈလွႆတူၼ်းၼႆႉတႄႉ ဢမ်ႇၸၢင်ႈၵတ်းၸၢင်ႈယဵၼ် ၼႂ်းတူဝ်ၼႂ်းၸႂ်ၶႃႈ။ ဢၼ်လႂ်တႄႉၵေႃႈ ဢမ်ႇၸၢင်ႈၵတ်းၸၢင်ႈယဵၼ်ၼၼ်ႉ ပႆႇပဵၼ်ႁိူၼ်းပဵၼ်ယေး။ ဢူၺ်း တေႁဵတ်းၸဝ်ႈယသေႉ တေႃႇထဝ်ႈတေႃႇတၢႆၶႃႈ သမ်ႉပဵၼ်လႆႈၵဝ်ႇ။ မႃးယသေႉ ဢသၢၵ်ႈပေႃးလႆႈယူႇ 19 မႃးယူႇလီၵိၼ်ဝၢၼ်ၼႃႇ တင်း 13 ပီမိူင်းယဝ်ႉ။ 14 ပီၵေႃႈ ပေႃးလႆႈယဝ်ႉ။ ဢသၢၵ်ႈၼႆႉ ၸူဝ်ႈမိူဝ်ႈမႃး မိူဝ်ႈၶႃႈၸဝ်ႈၶဝ်မႃး ဢသၢၵ်ႈလႆႈ 5 ပီ မႃးယူႇလီၵိၼ်ဝၢၼ် မႃးယႃႉၸဝ်ႈယသေႉလႆႈ 14 ပီ ပီၼႆႉယဝ်ႉၶႃႈ။ ၶႃႈယွၼ်းဢၶႂၢင်ႉႁႂ်ႈလႆႈမိူဝ်းဝၢၼ်ႈၵူၼ်းမိူင်းၵူၼ်း ယွၼ်းၽၢတ်ႇတႄႉတႄႉ တၢပ်ႈလွႆတူၼ်ႈၽူၺ် မႄႈမုင်ႇၽိူဝ်ႇ ယွၼ်းၽၢတ်ႇတီႈတီႈသိုဝ်ႈ တီႈဢၼ်တူဝ်သိုဝ်ႈ ၽွင်းဝႃႈငဝ်းငဝ်း ယွၼ်းၽၢတ်ႇတီႈၵုင်းလုၵ်ႈလွႆ ယၢဝ်းမိူဝ်းသၢင်ႈသဝ်းတိၼ်ၵူၼ်း ၶၢင်ႈၶိုၼ်းၵွင်လီၶႃႈ။ ၸဝ်ႈယႃႉသေႇယႃႉသေႇၶႃႈ။ ၶႃႈပီႈၶေႃယွၼ်းမိူဝ်းလႄႈၶႃႈယဝ်ႉ။ မိူဝ်းႁႃတၵ်ႉၵိၼ်ၵႃႇလႄႇ ၵႃႇလဵၼ်ႇၵႃႇလႃႇဢွၼ်ႇ မိူဝ်းတၵ်ႉၵိၼ်ၵမ်းပျႃးၵမ်းမၢၼ်ႇၵေႃႈယဝ်ႉၶႃႈယဝ်ႉ။ မိူဝ်းလၢတ်ႈလူၺ်ႈပေႇတႃႇဝၢႆးၵႆႇလုတ်ႈၵေႃႈယဝ်ႉၶႃႈယဝ်ႉ။ ၶႃႈၼႆႉတႄႉ ၵွပ်ႈပိူဝ်ႈတၢတ်ႈၵွၼ်ႇဢွၼ်ၽဝ်ႇၶႃႈၼႆႉ ၵွပ်ႈၵုမ်ႇမီးၵုင်ႇတႃႇၼလႄႈ တေႃႈတီႈမီးၵုင်ႇသီႇလၼႆႉလႄႈ တေႃႈဝႃႈႁူႉလီၶၼ်ထမ်းၼႆႉလႄႈ တေလႆႈမိူဝ်းတၵ်ႉၵိၼ်ၵႃႇလႃႇ ပိူၼ်ႈပၼ်ပျႃးၵေႃႈၸူမ်းပျႃး ပၼ်ပဵင်းၵေႃႈၸူမ်းပဵင်း။ ၶႃႈလႆႈမိူဝ်းတၵ်ႉလူၺ်ႈပိင်ႇၺႃႇၵရႃႉၶႃႈ ၸိူင်ႉၼႆၵူၺ်းၶႃႈယဝ်ႉ။ ၶႃႈၼႆႉတႄႉ မီးတႃႇၼလႄႈ ဢၵျူဝ်းၶွင်ၶႃႈၼၼ်ႉ ဢမ်ႇပၼ်ႁိူၼ်းယေးပေၽၢႆႇသင်ၶႃႈ။ ၶႃႈပေတေမိူဝ်းၵွၼ်ႇၶႃႈယဝ်ႉ။ ႁႃး မိူဝ်းႁႃႉ တပႄး။ ဢေႃႈ မိူဝ်းၶႃႈဢေႃႈ။ မိူဝ်းယူႇလီၵိၼ်ဝၢၼ် ယၢမ်းၸၢၼ်းၶႃႈဝႃႈ မိူဝ်းၵေႃႈမိူဝ်း။ ဢေႃႈ တပႄးၵေႃႈၶႂ်ႈမိူဝ်းဢေႃႈ မိူဝ်းလႃႈၼေႃႈ။ ဝႃႈၼႆယဝ်ႉ ၵမ်းၼႆႉ မၼ်းၸဝ်ႈၵေႃႈ မႃးတၢၵ်ႈတူၺ်း ၵမ်းၼႆႉ မႃးတၢၵ်ႈတူၺ်း ဢမ်ႇၸၢင်ႈလႆႈတၢၵ်ႈတူၺ်းၵျူဝ်ႇ မႂ်ႇၸႂ်ႈမႂ်ႇတႄႉ မႃးတၢၵ်ႈတူၺ်းတၢင်းၵႂႃႇ တၢင်းၵႂႃႇတၢင်းလႂ် တီႈၸိူင်းပွင်ႇမိူင်းၵူၼ်း ဝႃႈၼႆ မႃးတၢၵ်ႈတူၺ်း ၵႂႃႇၼႃႈပႃႈၸၢၼ်း တီႈၸိူင်းပွင်ႇ ဝႃႈၼႆ ၵမ်းၼႆႉ ယွၼ်းၼႃႈၶၢင်ႈ ၸဝ်ႈယႃႉသေႉ ယႃႉသေႉၵေႃႈ ႁေႃးပၼ် ဢႃႇယုဝၼ်ႇၼ သုၶ ၶျၢမ်းသႃႇ ၵႂႃႇတၢင်းလႂ်ၵေႃႈ ယူႇလီၵိၼ်ဝၢၼ်လႃႈ တပႄး ထီႇရတၼ်ႇ ၼေႃႈ ဝႃႈၼႆလႄႈ သွင်ဢဝ်ဝႆႉ ပႃးထူင်ၵွင်ႈၶေႃးဢၼ်ၸဝ်ႈလႆႈမႂ်း ပႃးတၢင်းၽၢၵ်ႇႁႆႈၶဝ်ဢၼ်ၸဝ်ႈယဵတ်ႉထူင်ႁႅင်း ယႅပ်ႈ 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 ထူင်ၽႅပ်ႈ ပႅပ်ႈ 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 မႃးသိုပ်ႇၽၢၵ်ႇမႆႈဝႆႉၼႃႇ မႅင်း ၽၼ်းလူင်းမႃး ပႅပ်ႈ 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 ပႅပ်ႈလူင်းမႃး ၵမ်းၼႆႉ တဝ်ႈ ထိုင်တဝ်ႈႁူၺ်ႈတဝ်ႈလွႆမႃး မႃးၽႅဝ်မိူင်းလႂ်ၼႆၵေႃႈ မႃးၵိၼ်ၸၢင်ႈတၵ်ႉၵႃႇလႃႇၵႃႇလဵၼ်ႇၼွၼ်း တေႃႇတေႃႇတၢၼ်ႇတၢၼ်ႇ မႃးၵိၼ်ၸၢင်ႈတၵ်ႉၵျေႃႇတၵ်ႉၵိင်းပိူၼ်ႈ တေႃႇတေႃႇတၢၼ်ႇတၢၼ်ႇ မႆႈ ပေႃးတၵ်ႉမိူဝ်ႈၼႆႉ သိုဝ်ႉၵိၼ်မိူဝ်ႈၽုၵ်ႈ ပေႃးတၵ်ႉမိူဝ်ႈၽုၵ်ႈ သိုဝ်ႉၵိၼ်မိူဝ်ႈႁိုဝ်း တၵ်ႉတူၺ်းလၢႆးမိုဝ်းၵေႃႈ ပိူၼ်ႈပၼ်ၼႆႉ မူးသၢမ်ပႄးဝႃႈ ပိူၼ်ႈၼႆႉ မူးယေးပႄးဝႆႉ လၢႆးမိုဝ်းၸူႉပဵၼ်ၼႆ လၢႆးမိုဝ်းတၢင်ႇပဵၼ်ၼႆ လၢႆးမိုဝ်းၶူတ်ႉပဵၼ်ၼႆ လၢႆးမိုဝ်းတင်ႈပဵၼ်ၼႆ လၢႆးမိုဝ်းသၢင်ႈပဵၼ်ၼႆ လၢႆးမိုဝ်းလွၵ်းပဵၼ်ၼႆ လၢႆးမိုဝ်းၸွၵ်းပဵၼ်ၼႆၼႆႉ တႃႇၶဝ်ပေႃးၸဵဝ်းမႃး ပႆႇပဵၼ်ၸီးပႃးမၼ်းၵေႃႈ ပဵၼ် ပႆႇ ၸိူဝ်းတႄႉပဵၼ်ၸႃးပီးဝႆႉ ပႆႇပၼ်မီး ၵွပ်ႈပိူဝ်ႈၵုင်ႇတႃႇၼမီးၼႃႇ ပႆႇၸၢင်ႈပၼ်မၢၵ်ႈ ၵွပ်ႈပိူဝ်ႈၸၢတ်ႈၵွၼ်ႇပၢၼ်ဢွၼ် လူႇလူႉသဵင်ႈလၢႆၼႃႇလူး။ ႁေဝႃႈ ႁၢပ်ႇမိူဝ်းတႄႉႁၼ် ႁၢပ်ႇမႃးဢမ်ႇႁၼ်ဝႃႈ မိူဝ်းလူႇတႄႉ ၵူႈသူဢမ်ႇမီးၵႃႈလႂ်မႃးႁူႉဝႃႈ။ ပေႃးၸုၸုၵၼ် မိူဝ်းလူႇတႄႉ ပေႃးသမ်ႉပေႃးသႂ်ႇသႃႉသႂ်ႇသွင်ႇ ဢဝ်မိူဝ်းလူႇၵျွင်းယဝ်ႉ ႁၢပ်ႇမိူဝ်းပေႃးဢမ်ႇၶႂ်ႈပေႉ ၽိူဝ်ႇၶိုၼ်းလဵင်ႉၶိုၼ်းမႃး တေႁၼ်သႃႉပဝ်ႇဝႆႉ သမ်ႉဝႃႈၼႆ ႁင်းပိူၼ်ႈၼႆႉ ၵမ်လူႇၵဝ်တႄႉ ဝႃႈၼႆလူး။ မၼ်းၵေႃႈၸၢင်ႈမီးႁၢင်ႈၼႆ ဢုၵ်ႉၸႃႇပိတ်ႉၸေး ၸၢင်ႈမီးႁၢင်ႈ မႃးယဝ်ႉလႄႈ ၵေႃႈဝႆႉ ၵူၺ်းၵႃႈ တၢင်းႁူႉၼႆႉမီး ၵွပ်ႈပိူဝ်ႈမၼ်းထွမ်ႇတြႃးလူႉၸၢတ်ႈၵွၼ်ႇ ၶျၢမ်းသႃႇတူဝ်ၸႂ်တႄႉထူၼ်ႈဢေႃႈ ၵႂႃႇတၢင်းလႂ် ပိူၼ်ႈႁၵ်ႉၵျၢင်ႉၵဝ် ၵူၺ်းႁၵ်ႉပိူၼ်ႈပၼ်ၼမ်ၼႆႉ ပေႃးဢမ်ႇတၵ်ႉၵေႃႈ ပိူၼ်ႈပၼ်ၼၼ်ႉၼႃႇ။ ၵိၼ်ၸၢင်ႈတၵ်ႉမႃး ၵမ်းၼႆႉ တၵ်ႉႁိုဝ် ဝူၼ်ႉလၢႆးၵႆႁၢႆမႃး တိၵ်းတိၵ်း မႃး မႃး ဝၢၼ်ႈ မႃး ဝၢၼ်ႈ ဝၢၼ်ႈ ယဝ်ႉ ဝၢၼ်ႈ ဝၢၼ်ႈ ယဝ်ႉ ဝၢၼ်ႈ ဝႆႉ ပၢတ်ႇလူင်းမႃး ၵမ်းၼႆႉ မႃးၽႅဝ်မိူင်းမၢၼ်ႈတရဵတ်ႈ ၵမ်းၼႆႉ ပေႃးမႃးၽႅဝ်မိူင်းမၢၼ်ႈတရဵတ်ႈယဝ်ႉ ၵိၼ်ၸၢင်ႈတၵ်ႉဝူဝ်း တၵ်ႉၵႆ တၵ်ႉၵႆႇ တၵ်ႉမူ လွမ်လူ မႃးတိၵ်းတိၵ်း မႃး ပတ်ႉ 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 ဝႆႉ ၼႂ်းၸိုင်ႈတိူင်းမိူင်းၶမ်း မၢၼ်ႈတရဵတ်ႈၼႆႉ သမ်ႉမီးၵေႃႉလႂ် မီးပိင်ႇၺႃႇၵႃႇလၵျႃႉၼႃႇ သမ်ႉမီးၽႂ် ဝႃႈၼႂ်းမိူင်းၶဝ် ၵမ်းၼႆႉ ဢၼ်တၵ်ႉၵျႃႉၼႃႇ သမ်ႉမီးၽႂ်လႃးလႃး ၵမ်းၼႆႉ မိူဝ်ႈယႂ်ႇၶုၼ်ႁေႃၶမ်း ၸၢႆးသွင်ၼႆႉ သမ်ႉၶႂ်ႈလႆႈသြႃႇၵျႃႉၵျႃႉ ပီႈတၢင်ႇၵျႃႉၵျႃႉ ၵူဝ်ဢူႈဝၢၼ်ႈၵိူင်း ၵူဝ်ဢူႈမိူင်းငုၵ်ႉ ၵူဝ်ဢူႈဝၢၼ်ႈၵိူင်း ၵူဝ်ဢူႈမိူင်းငုၵ်ႉဝႃႈ ၶႂ်ႈႁႃသြႃႇၶဝ် ၵျႃႉၵျႃႉ မႃးတၵ်ႉတူၺ်းဝႃႈၼႆမႆႈ မၼ်းၸဝ်ႈၸင်ႇ ႁွင်ႉဢဝ်ဝုၼ်ႇၶီႈလႄးပႃးၶဝ် မႃးထၢမ်တူၺ်းမႆႈၼေႃႈ။ ႁိူၺ်း ဝုၼ်ႇၶီႈလႄးပႃးဢိူၺ်း ဢမၢတ်ႈၶွင်ႁိူၺ်း ဢေႃႈ ယင်းဢႃႈ ၸဝ်ႈဢႃႈၼေႃႈ ၼႂ်းမိူင်းႁဝ်းၼႆႉ တေႃႇမီးပိင်ႇၺႃႇၵႃႇရၵျႃႉၵျႃႉ တၵ်ႉပၼ်ၼႃႈ ပေႃးပွင်ႇ တၵ်ႉပလၢင်ႇ ပေႃးၸႅင်ႈတၢႆ တၵ်ႉသႅင် ပေႃးလႆႈပေႃးလီၼႃႇ တေႃႇမီးၽြႃး ပိင်ႇၺႃႇၵႃႇရလီဢႃႈ။ ဢေႃႈ မီးတႄႉမီးယူႇၶႃႈ ၵူၺ်းၵႃႈ ၵမ်ႈၽွင်ႈၼႆႉ မၼ်းပဵၼ်ၵႃႇလမႆႈၶႃႈ လၢမ်းမၢၼ်ႇၵေႃႈမၢၼ်ႇ ပေႃးဢမ်ႇလၢမ်းမၢၼ်ႇၵေႃႈမၢၼ်ႇၶႃႈ။ ၵႃႇလတႄႉ ဢမ်ႇၼပ်ႉတေႃႇမီးမႃးလႄႈၶႃႈၸဝ်ႈ။ ၵမ်ႈၽွင်ႈ တၢၵ်ႈၼႆႉတႄႉ ပဵၼ်ယူႇတႄႉလီၶႃႈဢေႃႈ။ ဢၼ်တၢၵ်ႈၼႃႇ မေႃၼႃႇၼႆႉတႄႉ မီးယူႇၼႂ်းမိူင်းၼႆႉ။ ဢေႃႈ ၵေႃႉမီးၵေႃႈ ၵေႃႉမေႃၵေႃႈ မေႃ ၵေႃႉမေႃၵေႃႈ တေမီးၶႃႈ။ ၵဝ်ၸဝ်ႈတေႁဵတ်း ဢုပ်ႇလူင် ယႂ်ႇယႂ်ႇႁေ လႄႈ ၵဝ်တေၸႂ်ႉၶဝ်မႃးတၢၵ်ႈတူၺ်း။ ပေႃးၽႂ်မၢတ်ႈမႃးၼႆ ဢဝ်ႁဵတ်းဢမၢတ်ႈလူင် ဢဝ်ႁဵတ်းဢမၢတ်ႈ ၼႃႇ ၵဝ်တေမျွၵ်ႈဢဝ်မႃးၼႆ ဢမၢတ်ႈ ၽႂ်မေႃတၢၵ်ႈၵေႃႈၼႃႇ။ ဢေႃႈ လီလီၶႃႈၸဝ်ႈ။ ဢၼ်ပဵၼ် ဢၸႃႇ ဢလွင်းဢၼ်ၼၼ်ႉၼေႃႈ ၸွင်ႇမႃးႁဵတ်းဢုပ်ႇလူၺ်ႈ ယဝ်ႉၼႃႇ။ ၼိုင်ႈၼႃႈၼႆႉ တူၵ်းၵႂႃႇ ပေႃးဝႃးပၢႆသွၵ်ႇၼႆလႄႈ ဝႃးပၢႆသွၵ်ႇၼႆႉ တူၵ်းဢႃႈ ၼႂ်းမၼ်းသမ်ႉမီးတိုၵ်းထႅင်ႈသီႇလုၵ်ႈ။ ယဝ်ႉၵေႃႈ မႄႈတိုၵ်းတၢင်းႁွင်ႇၼႆႉ သမ်ႉသႂ်ႇဝႆႉ သမ်ႉသႂ်ႇဝႆႉသိူဝ် ဢဝ်သိူဝ်ၼႆႉမႃးသႂ်ႇဝႆႉ သိူဝ်ဢွၼ်ႇ၊ တၢင်းၸၢၼ်းၼႆႉ သမ်ႉမႃးသႂ်ႇဝႆႉ မႃဢွၼ်ႇ ၼႂ်းတိုၵ်းၼေႃႈ။ ယဝ်ႉၵေႃႈ မႄႈတၢင်းတူၵ်းၼႆႉ သမ်ႉသႂ်ႇမႅဝ်း၊ တၢင်းဢွၵ်ႇၼႆႉ သမ်ႉသႂ်ႇၼူ။ ၵမ်းၼႆႉ ပဵၼ်ၼၼ်ႉ မီးသီႇတိုၵ်း။ ၶိုင်ႈၵၢင်မၼ်းၼႆႉတႄႉ တၢင်းၵိၼ်ၼူၼႆႉၵေႃႈ ႁူႉဝႃႈပဵၼ်ၶဝ်ႈပိူၵ်ႇ ဢေႃႈ ၶဝ်ႈသၢၼ်၊ တၢင်းၵိၼ်မႅဝ်းၼႆႉၵေႃႈ ႁူႉဝႃႈ ပဵၼ်ၼိူဝ်ႉ။ ယဝ်ႉၵမ်းၼႆႉ တၢင်းၵိၼ်မႃၵေႃႈ ႁူႉဝႃႈပဵၼ်ၶဝ်ႈ၊ တၢင်းၵိၼ်သိူဝ်ၵေႃႈ ႁူႉဝႃႈပဵၼ်ၼိူဝ်ႉ။ ၸိူင်ႉၼႆ ၵမ်းၼႆႉ ဢဝ်ဝႆႉယဝ်ႉ။ ၾေႃႉမွင်းသေႃႇႁႃ သြႃႇမေႃတၢၵ်ႈ ၼႂ်းသိုပ်ႇတိူင်းမိူင်းႁဝ်းမႃးသိုဝ်ႈသိုဝ်ႈ။ ၵမ်းၼႆႉ သေႃႇယဝ်ႉ ၵမ်းၼႆႉ တေမႃး ၶွပ်ႈဢိူၺ်း ၼႂ်းသိုပ်ႇတိူင်းမိူင်းၶမ်းႁဝ်း မၢၼ်ႇတႃႇလဵတ်ႈ ၽူႈလႂ်မီးပိင်ႇၺႃႇၵႃႇရၵျႃႉ ဢွၼ်ၵၼ်မိူဝ်းတၢၵ်ႈတီႈၸဝ်ႈၽႆႇၾႃႉၽယႃး ၸဝ်ႈၽယႃးၸဝ်ႈမိူင်း သိုပ်ႇတိူင်းမိူင်းၶမ်း မိူင်းႁဝ်းမၢၼ်ႇတႃႇလဵတ်ႈ ဢေႃႈ ၼႂ်းမိူင်းမၢၼ်ႇတႃႇလဵတ်ႈတႄႉ ၽႂ်မၢၼ်ႇဝႆႉတႄႉ တေလႆႈပဵၼ်ဢမၢတ်ႈၸဝ်ႈၶုၼ်ႁေႃၶမ်း ပဵၼ်ၸဝ်ႈပျီႇတၢင်ႇလူင်ယဝ်ႉ။ ၸဝ်ႈၶုၼ်ႁေႃၶမ်းႁဝ်း တၵ်းၶႃႈဝၢၼ်ႈၵူၼ်းမိူင်းယဝ်ႉ။ ၽႂ်ၵေႃႈ ႁူႉၽႅဝ်ၵၼ်မႃးၵေႃႈ ပတ်ႉဢွၵ်ႇမႃးၵမ်းၼႆႉ ၽႂ်ၵေႃႈမႃး ၽႂ်ၵေႃႈမႃး မႃးတၢၵ်ႈဝႆႉထၢမ်မႂ်ႇ ႁႃႉ တၢၵ်ႈလူး ၼႃႈဢုပ်ႉမဵင်ႇဢိူၺ်း သူၸဝ်ႈၼႆႉ ဝႃႈၼႆမႂ်ႇ ဢေႃႈ ၵမ်ႈၽွင်ႈ မၼ်းမီးၵၢၼ်လၢမ်းၼႃႇ ဢီႈၵေႃႈ ၼႂ်းတိုၵ်းၶုၼ်ႁေႃၶမ်းမႃး မီးငိုၼ်းမီးၶမ်းၵႂႃႇ မီးၶမ်းၶႃႈ ၼၼ်ႉၶႃႈၸဝ်ႈ မီးငိုၼ်းၶႃႈၸဝ်ႈ ၵမ်ႈၽွင်ႈၼႃႇမႃး မီးၶူဝ်းၶႃႈၸဝ်ႈ ၵမ်ႈၽွင်ႈ မီးသိူဝ်ႈမီးသိၼ်ႈၶႃႈ ၵမ်ႈၽွင်ႈ မီးၽၼ်ႇတႃႇယႃႇ ၶူဝ်းၶမ်း မီးၵွင်ႈမီးလႅဝ်းၶႃႈ မၢၼ်ႈသူၼႆႉ မၢၼ်ႈပတ်ႉပတ်ႉ ၽႂ်မႃးတၵ်ႉၵေႃႈ မၢၼ်ႈၵေႃႈမႃးယဝ်ႉ။ ဢၢႆႈၼိုင်ႈမႃးၵမ်းၼႆႉ တၵ်ႉတၵ်ႉတၵ်ႉ လူင်းမႃးယဝ်ႉ။ ပိူၼ်ႈဝႃႈ ပေႃးၸဝ်ႈတၵ်ႉၵျႃႉၼၼ်ႉတႄႉ မိူဝ်းတၵ်ႉတီႈၸဝ်ႈမုၼ်ယႂ်ႇၶုၼ်ႁေႃၶမ်းလႄႈ ၶုၼ်ႁေႃၶမ်းတိုၵ်ႉႁႃသီႇယႃႇၵျႃႉ ပေႇတၢင်ႇၵျႃႉ ၵႃႇလႃႇလီႇယူႇ မိူဝ်ႈလဵဝ် ၸဝ်ႈၵဝ်ႇမိူဝ်းတၵ်ႉတူၺ်းလႃႈ။ ဢေႃႈ မၼ်းၼင်ႇပတ်ႉဢွၵ်ႇၶိုၼ်ႈမႃးတႄႉ ၵမ်းၼႆႉ ၶူင်းယွၵ်ႇပႅတ်ႈယႅၵ်ႈ မီးဢၢင်ႈၶူဝ်းပေႃးပွင်ႇၼႃႈပွင်ႇတႃ ဢူၺ်း တေဝႃႈယဵပ်ႉသမ်ႉမီးမႆ ၵေႃႈဝႃႈလုၵ်ႉၼႂ်းထိူၼ်ႇၼႂ်းၶိူဝ်းမႃး သမ်ႉပေႃးလႆႈဢဝ်မိူဝ်ႈၶိူဝ်းႁဵၼ်းမၼ်းဢဝ်မႆမႃးၸွၵ်းမၢတ်ႈၸႅၵ်ႇၶူဝ်းမႃးဢေႃႈ။ မႃး ၶိုၼ်ႈႁၢင်ႈၶိုၼ်ႈႁေႃမႃးမႆ မၼ်းၼႃႇ ဢေႃႈ ယူႇလႂ်လႄႈ ဢေႃႈ ယူႇမိူင်းၵႆႁႃႉ။ မႃးၵႃႉမႃးၶၢႆႁႃႉ၊ တေဝႃႈမႃးၵႃႉမႃးၶၢႆ ၶူဝ်းပီႈယွၵ်ႇႁႃႉ။ ဢေႃႈ မီးပီႈတၢင်ႇၵလႃး ဢၼ်လႆႈမႃးတၵ်ႉမႃးသၢၼ်တူၺ်းၶႃႈလႄႈၶႃႈ မႃးတေႃႇတႆႇၶႆႈတူၺ်းလႄႈၶႃႈၼေႃႈ။ ယိၼ်းၶၢဝ်ႇၸဝ်ႈ ပေႃးၽႂ်တၵ်ႉမႃးၼႆ တေဢဝ်ႁဵတ်းဢမၢတ်ႈဝႃႈၼႆၶႃႈၼေႃႈ။ ၶႃႈၶဝ်ၵေႃႈ ပွင်ႇၸႂ်ပွင်ႇၶေႃးလႄႈ ၸူမ်းၸူမ်းသိူဝ်းသိူဝ်းလႄႈ မႃးလႄႈၶႃႈၼေႃႈ။ ၸႃႉပဵင်းဢႃႈ ပဵင်းဢႃႈ တၵ်ႉဢႃႈ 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 တၵ်ႉလႄႈ တၵ်ႉလႄႈ ဢုပ်ႇလူင်ၵၼ် မီးသင်ၼႂ်းမၼ်း။ ဢေႃႈ ၶႃႈဢၢၼ်ႇတူၺ်းၶႃႈၵွၼ်ႇ ၶႃႈၼၼ်ႉၶႃႈၼႆႉ ပဵၼ်ၶႃႈၼၼ်ႉပွင်ႇၼႆၵေႃႈ ၶႃႈဢမ်ႇပေႃးၼမ်ၵဝ်ႇ။ 2 3 ပဵၼ် 5 5 2 7 7 2 9 9 2 11 11 3 14 14 2 16 16 3 19။ ၼႂ်းတိုၵ်းတေႃႇပဵၼ်ၸဝ်ႈႁဝ်းၼၼ်ႉ တၢင်းတူၵ်း ၼႃႈတၢင်းတူၵ်း ၼႃႈတၢင်းတူၵ်း တူဝ်ႁၢင်ပုၵ်ႉၸၢင်ႈႁွင်ႉ တွင်ႉမႆႈၶဝ်ႈယွၼ်းၵိၼ် တူဝ်သီႇတိၼ်ၶုၼ်ဢုၼ်ႇ ႁၢင်ဢွၵ်ႇတၢင်းၵူၼ်ႈၶူၼ်လၢႆးလၢႆး။ ၶူၼ်လၢႆးလၢႆးဝႆႉ ၵႆႉၵၢင်ၶမ်ႈ ၶၢၼ်ႉၵၢင်ဝၼ်း။ ဢေႃႈ ၸွင်ႇမၢၼ်ႇၼႆၶႃႈယဝ်ႉ ၸွင်ႇမၢၼ်ႇၼႆၶႃႈ။ ၵႆႉၵၢင်ၶမ်ႈ ၵႆႉၵၢင်ၶမ်ႈ ၶၢၼ်ႉၵၢင်ဝၼ်း ပဵၼ်သင်လႃႇ။ ယုၵ်ႉၼၢမ်ႇမၼ်း ၸိုဝ်ႈမၼ်း ဝေႃးႁႃႇရ ပိၺ်ႇၺႃႇမၼ်း သင်လႃႇ။ မႅဝ်းဢႃႈ ပဵၼ်မႅဝ်းဢႃႈယဝ်ႉ။ မၼ်းၵေႃႈဝႃႈ မၢႆဝႆႉလႄႈ တၢင်းတူၵ်းပဵၼ်မႅဝ်း။ တၢင်းဢွၵ်ႇလူး တၢင်းဢွၵ်ႇ ၵမ်း တၢင်း 5 9 14 2 16 4 21 2 22 5 27။ တူဝ်တၢင်းဢွၵ်ႇၸမ်ႉ ဢမ်ႇ တူဝ်ဢမ်ႇပေႃးယွမ် ပေႃးပီး ႁၢႆႁီးပၢႆလႅမ် ၵႆႉၵႅမ်ၼႂ်းၸွၵ်း ငွၵ်ႈတူၺ်းသွင်ထူၼဝ်ႈ ၵႆႉၶဝ်ႈတိုၵ်း ၵႆႉၶဝ်ႈတိုၵ်းၶူဝ်း မဵဝ်းဢမ်ႇပေႃးလီ မဵဝ်းဢမ်ႇပေႃးလီ ၵႆႉတေသွၵ်ႈၸွၵ်း ၵႆႉငွၵ်ႈၸိင်ႇ ၼႆႉ တူသွၵ်ႈၶိင်ႇမေႃႈ တူလေႃႉၶိင်ႇဝၢၼ်ႇ တူၺၢၼ်ႇၵိၼ်ၵၢင်ၶမ်ႈ ၼွၼ်းၵၢင်ဝၼ်း မၼ်းပဵၼ်ၼူ။ မၢႆဝႆႉလႃႈ ၼႃႈၼႂ်းႁွင်ႇမီးယဝ်ႉၼႃႇ။ ဢေႃႈ တၵ်းလႆႈမၼ်းၶႃႈ။ 7 လႄႈ 2 ပဵၼ် 9၊ 9 လႄႈ 2 ပဵၼ် 11၊ 11 2 13၊ 13 4 17၊ 17 2 ပဵၼ် 19။ တေႃႇပဵၼ်ၸဝ်ႈ ၼႃႈတၢင်းႁွင်ႇ ပဵၼ်တူၼႃႈမူၼ်း တႃလိူင် ႁၢင်ယၢဝ်း ပွင်းယႂ်ႇငၢဝ်းငၢဝ်း ပွင်းလဵၵ်ႉမူၵ်ႉၶူတ်ႇၶူတ်ႇ ၼူတ်ႇမၼ်းမွင်ႈၵၢင်ငၢင်ႈ ၶၢင်ႈတၢင်းႁွင်ႇ လၢႆးၵျွင်ႇမိူၼ်မႅဝ်း ပဵၼ်တႅဝ်းပဵၼ်တႅဝ်း ယႂ်ႇမႃးႁွင်ႉ ႁွင်ႉဝႃႈ လၢႆးၵၢႆႇၵွၼ်ႇ ဝႆႉ ပဵၼ်ယူႇထိူၼ်ႇပႃႇမႆႉ ၵႆႉပဵၼ်သိူဝ် ယူႇဢုပ်ႉတၢင်းၼိူဝ်။ ၵႆႉၶႅၼ်းၼႆႉ ၶိင်းသႅင်ဢေႃႈ။ ၼႃႈပႃႇၸၢၼ်းလူး ဢေႃႈ ၼႃႈပႃႇၸၢၼ်းၸမ်ႉ 3 လႄႈ 2 ပဵၼ် 5၊ 5 လႄႈ 9 ပဵၼ် 14၊ 14 လႄႈ 3 17၊ 17 လႄႈ 3 21၊ 21 2 22၊ 22 3 25၊ 25 2 27။ ၼႃႈတၢင်းၸၢၼ်းၸမ်ႉ လႄႇၵိၼ်ၼမ်ႉ၊ ၼႃႈတၢင်းၸၢၼ်းၸမ်ႉ လႄႇၵိၼ်ၼမ်ႉ ၵၢင်ၶမ်ႈၵၢင်ဝၼ်း ၵႆႉမိူၼ်ၵၼ်၊ ၵႆႉႁၼ်ၽူႈလၵ်ႉ ပေႃးၸဝ်ႈႁၵ်ႉ ၵႆႉဢွႆႇလီ၊ ပေႃးၸဝ်ႈဢမ်ႇႁၵ်ႉ ၵႆႉယမ်တီ ၶွၼ်ႉလိုဝ်ႈပၢႆႈ။ မဵဝ်းဢၼ်လဵင်ႉငၢႆႈ ႁေႃႈပႅတ်ႈယၢပ်ႇ ၶွၼ်ႉတၢပ်ႇယဝ်ႉၶိုၼ်းမႃး လႃးလႃးသမ်ႉပဵၼ်မႃ။ ၵွႆးၵႃႈ ၶိုင်ႈၵၢင်မၼ်းလူး မီးသင်၊ ၶိုင်ႈၵၢင်မၼ်းၸမ်ႉ 7 2 ပဵၼ် 9၊ 9 2 11၊ 11 3 14၊ 14 7 မႅၼ်ႈတေႃႇၼႃႈတၢင်း 21၊ 21 ၸမ်ႉ ဢၼ်ပဵၼ်ၶိုင်ႈၵၢင် တၢင်းၵိၼ်ၽႂ် တၢင်းၵိၼ်မၼ်း ၶဝ်ႈပိူၵ်ႇ ၶဝ်ႈသၢၼ် ၼိူဝ်ႉဝၢၼ် တႃႇလဵင်ႉမႃ တႃႇလဵင်ႉသိူဝ် တႃႇလဵင်ႉမႅဝ်း ၽၵ်းၶႅဝ်း ၶဝ်ႈပိူၵ်ႇ ၶဝ်ႈသၢၼ် တင်းသဵင်ႈ ပုၺ်ႇလႄႈၶႃႈၼေႃႈ။ မႃးပုၺ်ႇပွတ်းဝႆႉမႃးႁေး မၢၼ်ႇၵူႈတီႈဢွၼ်။ ဢလူဝ်း သြႃႇၼႆႉၵႄႈလႄႈ တၵ်းလႄႈ ၵဝ်ၽူႈမူႇယႂ်ႇၶုၼ်ႁေႃၶမ်းၼႆႉ ၸဵမ်မိူဝ်ႈၽူႈၸၼ်ၽႃႉသၢၵ်ႈၵဝ်မႃးၼႆႉ ၸိူင်ႉႁိုဝ် ၵဝ်လႆႈပဵၼ်မဵဝ်းၶုၼ်ၸိူင်ႉႁိုဝ်။ မိူဝ်းၼႃႈမႃးၼႆႉ ၵဝ်တေပဵၼ်ၶုၼ်ၵႂႃႇထႅင်ႈဢႃႈ၊ ၵဝ်တေပဵၼ်ၶႃႈ။ ၵႃႈပႃႈလင်မႃးၼႆႉ ၵဝ်ပဵၼ်ၶိူဝ်းၶုၼ်ၼႆႉ ပဵၼ်ယႃႇၸႃႇၶီႈယႃႇၸႃႇ ယႃႇၸႃႇတေႃႇယႃႇၸႃႇ ၵဝ်ပဵၼ်ဢေႇၵရိတ်ႉမၢင်ႇ ပဵၼ်ဢေႇၵရိတ်ႉမၢင်ႇၼႆႉ ၵူၼ်းၸင်းၵဝ်မီးဢႃႈ ၵူၼ်းႁၵ်ႉၵဝ်မီးဢႃႈ။ ၵွႆးတၵ်းၵဝ်လႃႈ ၵဝ်ပဵၼ်ၸဝ်ႈပဵၼ်ၶုၼ်လူင်ၼႆႉ တၵ်းၵဝ်လႃႈ။ ဢေႃႈ တႃႇႁႃႇၸဝ်ႈဢႃႈ ၵ သွင် ၸ ပဵၼ်သၢမ် ႁႃႈ လ ပဵၼ်သီႇ ၵဝ်ႈ၊ ပ ပဵၼ်ႁႃႈ 14၊ သ ပဵၼ်ႁူၵ်း 21၊ တ ပဵၼ်ၸဵတ်း 27၊ 27 ၸမ်ႉ ၸဝ်ႈႁဝ်းၼႆႉ ၸႃႇတိၵူၼ်းၽၢၼ် ယူႇမိူင်းပႃႇရႃႇၼသီႇ၊ ဢူႈပဵၼ်ၶိင်းတုၵ်ႉၶ မႄႈပဵၼ်ၼၢႆးၶၢၼ်ၸႂ် ၸိုဝ်ႈပဵၼ်ဢၢႆႈၼိုင်ႈ ဢေႃႈ ၸိုဝ်ႈပဵၼ်ဢၢႆႈၸၢႆးသွင် လွင်ႈၼမ်ႉလွင်ႈၼွင်ႁွတ်ႈမႃးၼႆႉ ႁွင်ႉႁွင်ႉႁႆႈႁႆႈလႆႈၽၢတ်ႇၵၼ် မီးသူၸဝ်ႈပီႈၼွင်ႉသၢမ်ၵေႃႉ ၵေႃႉပီႈပဵၼ်ဢၢႆႈၼိုင်ႈ ၼွင်ႉပၢႆပဵၼ်ၼၢင်းၵုမႃႇရီႇ ၽၢတ်ႇၵၼ်ဝႆႉၵႄႈၼမ်ႉၼတီႇၵႄႈၽၢင် လွင်ႈၶျွင်းၺႃးမႃးၵႄႇၵႃႉႁိူဝ်း မႃးယူႇမႃးသိူဝ်းမိူင်းၵလိင်ႇၵရဵတ်ႈ မႃးၵႃႉဢီႇမႄႈၽၵ်းၸေႃး မိူဝ်ႈတႄႇၸႃႉႁဵတ်းၵူၼ်းႁေႃႈပဵတ်း သမ်ႉသမ်ႉမႃးႁဵတ်းၵူၼ်းၵႃႉ သမ်ႉမႃးၶႄႉၶၢႆၶူဝ်း မုၼ်ဢၵျူဝ်းတႃႇၼ လႄႈဢွၼ်ႁွတ်ႈထိုင်တၢင်းလီ ပဵၼ်ၸဝ်ႈထီႇဝီႇမၼ်ႇတရဵတ်ႈ ဢၽိတ်ႈဢၵျွင်းလွင်ႈတၢင်း ၼႂ်းထူင်ၸဝ်ႈၼၼ်ႉ မီးဝႆႉ ၽၢၵ်ႇႁႆၶဝ်ႈယွၵ်းဢၼ်ၼိုင်ႈ။ ဢေႃႈ မီးဢႃႈ မီးဢိူဝ်ႈ မီးဢိူဝ်ႈ မၢၼ်ႇတႄႉဢိူဝ်ႈ မႃးဢိူဝ်ႈ သြႃႇလူင်မႃးဢိူဝ်ႈ ပုၼ်ႈမႃးလုမ်းတႃႉၶႃႈဢေႈ။ တၵ်းလႆႈပုၼ်ႈမႃးၶိုၼ်းလၢတ်ႈၼႄႁဝ်းတူၺ်းလူး ဝႃႈပဵၼ်သြႃႇလူင်ၸိူင်ႉႁိုဝ်။ ပုၼ်ႈၶႃႈၸမ်ႉ 9 2 11 ႁဵတ်းႁိုဝ်ၵေႃႈ ၶႃႈၼႆႉပဵၼ်ပီႈၸဝ်ႈ ၽၢၵ်ႇႁႆၶဝ်ႈမီးယူႇၼႂ်းထူင် ဢဝ်ဢွၵ်ႇမႃးႁင်းၸဝ်ႈလႄႈ။ ဢဝ်ဢွၵ်ႇမႃးၼႆႉၵေႃႈ မႆႈသမ်ႉပေႃးပူၵ်ႉ ၽႅၼ်ႇငိုၼ်းၽႅၼ်ႇၶမ်းတႄႉ မႃးႁဵတ်းၼေႃႈ။ ဢဝ်မႃးၼႄဢေႃႈ။ ၼႆႉယိူင်းၶႃႈၸဝ်ႈၵေႃႈ ၼႆႉယိူင်းၽႅပ်ႇပႅပ်ႇပႅပ်ႇၼႆယိူင်း။ ဢိူဝ်ႈ ၸႂ်ႈတႄႉ ၸႂ်ႈတႄႉ ဢလူဝ်း ပဵၼ်ၼႆလႃႇ ပီႈဢၢႆႈ ပီႈဢၢႆႈ ၸဝ်ႈပီႈၼွင်ႉၽၢတ်ႇၵၼ်ယူႇယဝ်ႉၼႄႇ။ ၶႃႈမႃးသွၼ်ယႃႈသႄးဢိူဝ်ႈ။ ၶႃႈမႃးသွၼ်ယႃႈသႄးဢိူဝ်ႈ။ ၶႃႈၼႆႉတႄႉ ၵုင်ႇတႃႇၼ ၸၢတ်ႈၵွၼ်ႇၼႃႇ မီးလႄႈ တူဝ်တႄႉမေႃ ပဵၼ်တၢင်ႇၵႃႇလလႄႈ သုၶၶျၢမ်းသႃႇဝႆႉၶႃႈ။ ပေႃးဢမ်ႇၶိုၼ်းပိုင်ႈသူၸဝ်ႈတႃႇၼၵေႃႈ ဢမ်ႇလႆႈၶျၢမ်းသႃႇၵဝ်ၶႃႈၵေႃႈ မႆႈတႄႉ။ ၵဝ်ၶႃႈၼႆႉ ပဵၼ်ၵူၼ်းထွမ်ႇတြႃး ၸၢတ်ႈၵွၼ်ႇၼႆႉ တေႃႇမေႃၵႃႇလႁႂ်ႈယဝ်ႉ တေႃႇႁူႉပႃႈၼႃႈႁၼ်ပႃႈလင်ႁႂ်ႈယဝ်ႉ။ ၵဝ်ၶႃႈမီးသီႇလဝႆႉဢႃႈ ၸၢတ်ႈၵွၼ်ႇၼႆႉတႄႉ မေႃထွမ်ႇတြႃးဝႆႉ သူၸဝ်ႈၼႆႉ မီးတႃႇၼလႄႈ ပဵၼ်ၶုၼ်ႁေႃၶမ်း ၵူၺ်းၵႃႈ ပေႃးဢမ်ႇဢိင်လင်ၽင်ၼွင်ႉၵၼ် တႃႇၼသီႇလ လူဝ်ႇလႆႈဢိင်ၵၼ်ၶိုၼ်း ၶႃႈလႆႈမႃးဢိင်ၸဝ်ႈယဝ်ႉ ၶႃႈလႆႈမႃးဢိင်ၸဝ်ႈၼွင်ႉ မိူဝ်ႈလဵဝ်။ လီ လီ ဢဝ်ၶူဝ်းမၢၵ်ႇမႃး ၶူဝ်းမၢၵ်ႇမႃး ပေႃးဢဝ်ၶူဝ်းမၢၵ်ႇမႃးပၼ်ပီႈဢၢႆႈၼိုင်ႈ ဢႃးလူဝ်း ႁၢင်ႈလီထူၼ်ႈၼႆႉ ၵမ်းၼႆႉ လႃႈပႃႈတင်ႈတႄႇသေၶျႃႇ တႄႉတႄႉဝႃႈဝႃႈယဝ်ႉ။ ငၢႆႈငၢႆႈ ဢၢႆႈၼိုင်ႈ မႃးပိုင်ႈၸဝ်ႈၼွင်ႉ ၶမ်းဝၢၼ်ၸႂ်သွင်ၼႆႉ ဝႆႉ ၵတ်းယဵၼ်ၶျႃႉၼႆႉ ႁေႇသႅၼ်ဝူၺ်းၵၢင် ဢမ်ႇမီးမွင်ၵိတ်ႉတၶွင်ႇ ၵွပ်ႈပိူဝ်ႈၵုသူဝ်ႇၸၢတ်ႈဢွၼ်ႇၼၼ်ႉ ၸွမ်းႁွပ်ႇၸွမ်းယွင်ႈၵွႆးဢေႃႈ။ ၸွမ်းၼႆႉ ၸွမ်းဝႃႈမႃး ၽႃႇလႅင်ၵႃႇတြႃး ၸဝ်ႈႁေႃးမႃးၵုသူဝ်ႇ ၸဵတ်းတွင်ႈလႆႈၸူးလွင်ႈၼၼ်ႉ ၸွမ်းမႃးၸွမ်းထွၵ်ႈ ၽႂ်ၵေႃႈၵိၼ်ယူႇ ၸွမ်းၼင်ႇၵႂၢမ်းၽြႃးၸဝ်ႈၽြႃးတၼႃႇ ၵမ်းၼႆႉ တႃႇလႆႈဝိၼ်ႇဝၢႆႇၵႃႇယၸႃႇ ပိုၼ်ႉၸေႇၵၢင်ႈ လိုမ်းလႃႇၸၵျူႇဝဵင်းလႃႈယဝ်ႉ။ ၼၢင်းလီသထေး ပီႈၸေးၼမ်ၼႃႇ ဢုတ်ႉၸႃႇၼမ်တွၼ်း ယေးသွၼ်းၵႂၢင်ဢသႅင် တင်းၼႅင်လွႆးတိင်ႇသႅင် ယိင်းႁူဝ်သႅင် တမ်းမဝ်ငၢႆႈ ၼၢင်းပုတ်ႉတၵုမႃႇရီႇ ၼၢင်းၼႆႉၵေႃႈ မေႃယူႇမေႃယၢႆးဝႆႉဢေႃႈ။ သႃႇမွၼ်းၼႃႇၵႃႈ ၶဝ်ပဵၼ်သၢဝ် 17 ၽႂ်လႂ်ၵေႃႈ ၶႂ်ႈလုၵ်ႈၶူၺ်ၸဝ်ႈယႂ်ႇ ၸဝ်ႈသထေးၼမ်ၼႃႇယဝ်ႉ။ ဝႆႉဢဝ်ၼႂ်းမိူင်းလႃႇၸၵျူႇ ၽႂ်ၵေႃႈမိူဝ်းထၢမ် ၽႂ်ၵေႃႈမိူဝ်းထၢမ် ၽႂ်ၵေႃႈမိူဝ်းထၢမ်။ ၼႆၵေႃႈ ပေႃႈမႄႈပေႃးဢမ်ႇၸၢင်ႈပၼ်ၽႂ် တႄႉၼႃႇဝႃႈ သတ်ႉထႃႇ ၶွင်ပိူၼ်ႈၼႃႇလဝ်ႈ ယွၵ်ႇၵမ်းၼႆႉ ၶိုၼ်းၸၢပ်ႈထႅင်ႈ ဢဝ်ပေႃးဝႃႈႁဵတ်းၼၼ်ယဝ်ႉ ၵမ်းၼႆႉ ၼႂ်းမၢဝ်ႇ ၼႂ်းမိူင်းလႃႇၸၵျူႇ ၽႂ်ၵေႃႈမိူဝ်းထၢမ်ဢႃႈ ၽႂ်ၵေႃႈမႃးယၢႆးလုၵ်ႈၶူၺ်သထေးဝႃႈ ၽႂ်ၵေႃႈမႃးယၢႆးလုၵ်ႈၶူၺ်သထေးဝႃႈ ၽႂ်ၵေႃႈယၢႆးလုၵ်ႈၶူၺ်သထေး ၼၢင်းၼႆႉသမ်ႉဢဝ်ၽႂ် သမ်ႉဢဝ်ၽႂ် ပေႃႈမႄႈၵဵပ်းမၼ်းလၢတ်ႈ ဢဝ်ၽႂ်ၵေႃႈဝႃႈလႃႈၼၢင်းဢိူၺ်း ဢဝ်ၽႂ်ၵေႃႈဝႃႈလႃႈၼၢင်းဢိူၺ်း ၸၢႆးဢိူၺ်း မႄႈဝႃႈ ႁႃးၵေႃႈထဝ်ႈမႃးၵူႈမိူဝ်ႈၵူႈဝၼ်း ၸႂ်ယႂ်ႇလုၵ်ႈယိင်းၵေႃႉလဵဝ်ၵူၺ်းယဝ်ႉ လုၵ်ႈၸဵပ်းၵေႃႈမႃးတၼ်းလုၵ်ႈဢွၵ်ႇယဝ်ႉ လုၵ်ႈမွၵ်ႇၵေႃႈမႃးတၼ်းမီးၵႃႈၼႂ်းတူၼ်ႈယဝ်ႉ ဢၼ်လႂ်ၵေႃႈမူၼ်ႈႁိူၼ်းမူၼ်ႈယေး ၵႃႈပဵၼ်ၶူးသထေးၸိူဝ်းၼႆႉ ဢၢပ်ႈပၼ်လုၵ်ႈယိင်းသဵင်ႈသဵင်ႈယဝ်ႉ ႁဝ်းၵေႃႈမီးၸိူဝ်ႉမီးၶိူဝ်းသင် လုၵ်ႈယိင်းၵဝ်ၶႂ်ႈဢဝ်ၽႂ်ဢဝ်လႃႈမႄႈ ၶႂ်ႈဢဝ်ၽႂ်ဢဝ်လႃႈမႄႈ လၢတ်ႈပၼ်ၸိူင်ႉၼႆ ပေႃးဝႃႈႁဵတ်းၼၼ်ယဝ်ႉ လုၵ်ႈယိင်းၵေႃႈဝႃႈ မႄႈဢိူၺ်း မႄႈ ၶႃႈလုၵ်ႈယိင်းတူၺ်းၼႃႈၵေႃႉလႂ်ၼႆၵေႃႈ ႁၢင်ႈပေႃးထုၵ်ႇၸႂ်ၶႃႈလုၵ်ႈယိင်းႁဝ်းၶဝ်ၶႃႈဢေႃႈ။ ႁဵတ်းႁႂ်ႈထုၵ်ႇၸႂ်ဢႃႈလုၵ်ႈဢိူၺ်း လၢတ်ႈၼႄႁႃးပေႃႈသူလူး။ ၼႄႁိုဝ်လႄႈ မၼ်းထုၵ်ႇၸႂ်လုၵ်ႈယိင်း လုၵ်ႈၵေႃႈလၢတ်ႈၼႄလုၵ်ႈပေႃႈ။ ဢေႃႈ မၢဝ်ႇတၢင်းတူၵ်းၵေႃႈၸွၵ်ႇၵွၵ်ႇ မၢဝ်ႇတၢင်းဢွၵ်ႇၵေႃႈဢမ်ႇၵူၼ်းပဵၼ်ငၢၼ်း မၢဝ်ႇတၢင်းၸၢႆးၵေႃႈဢမ်ႇၵူၼ်းယွင်ႇ မၢဝ်ႇတၢင်းႁွင်ႇၵေႃႈဢမ်ႇၵူၼ်းလူး။ ၶႃႈသီႇၵူဝူၼ်ႉတူၺ်းၼႆႉ ၶႃႈဢမ်ႇၶႂ်ႈလႆႈၵေႃႉလႂ်ၶႃႈ ပေႃႈမႄႈဢိူၺ်း။ ႁိူဝ်ႉ မၢဝ်ႇတၢင်းတူၵ်းၸွၵ်ႇၵွၵ်ႇ မၢဝ်ႇတၢင်းဢွၵ်ႇၵေႃႈဢမ်ႇၵူၼ်းငၢၼ်း မၢဝ်ႇတၢင်းၸၢႆးၵေႃႈဢမ်ႇၵူၼ်းယွင်ႇ မၢဝ်ႇတၢင်းႁွင်ႇၵေႃႈဢမ်ႇၵူၼ်းလူး ၵဝ်သီႇၵူဝူၼ်ႉတူၺ်း ယၢမ်ႈပွင်ႇၸႂ်ၸွမ်းလုၵ်ႈလၢၼ်ၼႆႉ ႁဵတ်းပဵၼ်ႁိုဝ်ဝႆႉဢေႈ။ လၢတ်ႈၼႄတူၺ်းလူး လွင်ႈၶဝ်ပဵၼ်ၼၼ်ႉၼႆႉ။ မၢဝ်ႇတၢင်းတူၵ်းႁိုဝ်ဝႃႈ ၸွၵ်ႇၵွၵ်ႇၵေႃႈ ပေႃးလွၵ်ႇၶိုၼ်ႈႁိူၼ်းမႃးၵေႃႈ တၢင်းလၢတ်ႈတၢင်းၶူ ႁူပွင်ႇႁူလဵၼ်းၶႃႈႁိုဝ် ၸွၵ်ႇၵွၵ်ႇမႃးၶႃႈႁိုဝ်ပေႃႈ။ မၢဝ်ႇတၢင်းဢွၵ်ႇပွင်ႇၵူၼ်းလူးၼင်ႇလူး။ မၢဝ်ႇတၢင်းဢွၵ်ႇပွင်ႇၵူၼ်းလူး ပွင်ႇပွင်ႇၶိုၼ်ႈႁိူၼ်းမႃး ၵမ်းယၢႆးၵဝ်ႈ ၵမ်းယၢႆးၶႃ ၵမ်းယၢႆးၼႃႈ ၵမ်းယၢႆးတႃ ၵမ်းၸိၵ်းၸိၵ်းၶေႇၶေႇ တၢင်းၵေႃႈလႄႇၸွၵ်းလႄႇၸဵင်ႇ ႁႅၼ်းၶိုၼ်ႈၵႂႃႇၶိုၼ်ႈၵွၼ်း ၵမ်းႁုၼ်လုၵ်ႉၵမ်းႁုၼ်ၼွၼ်းဢေႃႈၶႃႈ ဢိူဝ်ႈ ပေႃႈၵေႃႈ။ မၢဝ်ႇတၢင်းၸၢၼ်းပွင်ႇၵူၼ်းငၢၼ်း ဝၢင်းလူး။ မၢဝ်ႇတၢင်းၸၢၼ်းပွင်ႇၵူၼ်းငၢၼ်း ၵမ်းမႃးဢႃႈပၢၵ်ႇ ၵမ်းမႃးဢႃႈၵၢင်ႉ ၵမ်းၸိုင်ၶႂ်ႈႁၢဝ် ၸမ်ႁဵတ်းၸဵင်ႁၢဝ် ၸိုင်ၶႂ်ႈမိူဝ်း ၸမ်ႁဵတ်းၸဵင်ၶႂ်ႈမိူဝ်း ပၼ်ႇပၼ်ႇပေႇပေႇ ၵမ်းယဵတ်ႇၵူၼ်ႈ ၵမ်းယဵတ်ႇၶိုၼ်ႈ ဢိုဝ်ႉဢိုဝ်ႉဢႃႉဢႃႉ ဢမ်ႇၸႂ်ႈၵူၼ်းငၢၼ်းၶႃႈၼၼ်ႉ ပေႃးဝႃႈ။ မၢဝ်ႇတၢင်းႁွင်ႇပွင်ႇၵူၼ်းလူး မၢဝ်ႇတၢင်းႁွင်ႇ မၢဝ်ႇတၢင်းၸၢၼ်းပွင်ႇၵူၼ်း ယွၵ်ႇ မၢဝ်ႇတၢင်းႁွင်ႇပွင်ႇၵူၼ်းလူး ဝၢင်းလူး။ ဢေႃႈ ပေႃးၵႂႃႇၸဵၼ်ႇၸႃႇတူၺ်းလူး ပေႃးၶဝ်ၶိုၼ်ႈမႃး မိူၼ်ၼင်ႇၵူၼ်းယွင်ႇၵူၼ်းလူးဝႆႉ ၶႂ်ႈတၢင်းႁွင်ႇၵေႃႈ တူဝ်ယႃႇလႄႈ တၢင်းလၢတ်ႈသင်ႇမႃးသင်ၵမ်းၼႆႉ ပေႃးမႃးယူႇႁူဝ်ၽီၽႆးႁဝ်းၶႃႈၵေႃႈ ဢမ်ႇၽၼ်းဢဝ် ပေႃးမႃးႁၼ်ၽႃႉၵေႃႈ လၢဝ်ၽႃႉၽၼ်းပႅၵ်ႇဝႃႈ ၼၼ်ႉၵေႃႈမႃးထႅၵ်ႇၽိုၼ်းဝႃႈ ၼၼ်ႉၵေႃႈမႃးထႅၵ်ႇၶႄႈဝႃႈ ဢၼ်ၼၼ်ႉၵေႃႈမႃးၶီႇတဝ်ႈၽူင်းၽီႇၽီႇ ၶုၼ်သၵ်း ၶုၼ်သၵ်း ဢေႃႈ ႁူဝ်ၽီၽႆးႁဝ်းၼႆႉ ပွင်လၢတ်ႈၵမ်းသၵ်းၵမ်း ပွင်လၢတ်ႈၵမ်းသၵ်းၵမ်း တွင်းတိူဝ်းႁူဝ်ၽီၽႆးႁဝ်း ပဵၼ်ႁူးပဵၼ်ႁူးလႆႈ မၼ်းၸႂ်ႈၵူၼ်းလူး မၼ်းၸႂ်ႈၵူၼ်းယွင်ႇ ႁၼ်ၼၼ်ႉပေႃးဝႃႈ ၸၢင်ႈမီးလွင်ႈၶႃႈ ၵမ်းၵမ်းလဵၼ်ႈတိၼ်လဵၼ်ႈမိုဝ်းဝႃႈ ဢဝ်ၽႅဝ် ဢဝ်ၵၢပ်ႇၽိုၼ်းၵၢပ်ႇၽႆးထိမ်ႈၶဝ်ႈၵႂႃႇဝႃႈ ပေႃးၽႆးဢမ်ႇၵိုၼ်း ပေႃးၽိုၼ်းၼမ်မၼ်းၸူႉသႂ်ႇဝႃႈ သႂ်ႇသႂ်ႇမႃး ပေႃးမႆႈ ပေႃးႁိုဝ်ၶဝ်ၼႅင်ႈသုတ်းဢွၵ်ႇ ပေႃးၽႆးႁႃဝၼ်းသုတ်းၶဝ်ႈဝႃႈ ႁဵတ်းၼႆတႄႉတႄႉ ပေႃးတၼ်းသင်ႇလွင်ႈယွၼ်းၽႃႈယႅၵ်ႈတူၺ်းၼႃႈၶဝ်ၵေႃႈ ၶႃႈဢမ်ႇပေႃးထုၵ်ႇၸႂ်ဢူဝ်းၶႂ်ႈႁူႉ။ မိူဝ်ႈၼႆႉ သိတ်ႉၵူၼ်းၼႃႇ မၼ်းၸၢင်ႈပဵၼ်ၼႃႈႁိူၼ်းမူၼ်းမူႇဢိူဝ်ႈ ဢၢႆႁိုဝ်။ ဢေႃႈ ၼႆႉၵေႃႈ ပႆႇၸၢင်ႈဝႃႈ ၶႃႈဢမ်ႇပႆႇဢဝ်ၶႃႈ၊ ပီႈဢၢႆႈၶႃႈၵေႃႈ တင်းသွင်ၵေႃႉၵေႃႈ ယင်းပႆႇႁၼ်မႃးၶႃႈ ယိူင်ႈပေႃးဢိူဝ်ႈ။ မၼ်းတၢႆယဝ်ႉဢိူဝ်ႈ၊ ပိူၼ်ႈမႃးမူႇၼၼ်ႉ။ ပႆၵႃႈ မိူဝ်ႈလဵဝ်ၼႆႉ ဢဝ်လုၵ်ႈယိင်းၶႃႈ။ ႁဝ်းၶဝ်ယွၼ်းၵႂႃႇၵႃႉ ယွၼ်းၵႂႃႇၶၢႆ ဢမ်ႇလႆႈၶႃႈပေႃႈ။ တေၵႃႉမိူင်းလႃႈပေႃႈ။ ၵႃႉမိူင်းလႂ်ၵေႃႈ ဢမ်ႇၸႂ်ႈဝႃႈ ယိၼ်းၶၢဝ်ႇလင်သၢၵ်ႈတႃဝႃႈ မိူင်းၵလိင်ႇၵလဵတ်ႈၼႆႉ ၶၢႆပဵတ်ႈၵေႃႈ ပဵၼ်ၵူၼ်းမီးၶႃႈဝႃႈ ၶၢႆပဵတ်ႈ ၽႂ်ၵိၼ်လႆႈတိုဝ်း ပိဝ်သႅင်ဝႃႈ ပေႃႈဢိူၺ်း ၶၢႆမၢၵ်ႇၶၢႆတႅင် ပေႃးပဵၼ်သထေးဝႃႈ ၶၢႆၵိၼ်ယႃႈလႅင်သႄႈ ပေႃးပဵၼ်သူႉၸွႆႇဝႃႈ ၶၢႆၵိၼ်မၢၵ်ႇတွႆႇၵေႃႈ သမ်ႉပေႃးပဵၼ်ၵူၼ်းမၢၵ်ႈဝႃႈ ဢမ်ႇယၢၵ်ႈဝႃႈ မိူင်းၼၼ်ႉၶႃႈ ၶဝ်တေႁဵတ်းဢဝ်ၶူဝ်းသင် ပေႃးမိူဝ်းၵႃႉမိူင်းၼၼ်ႉၶႃႈႁိုဝ်ပေႃႈ။ ၵေႃႈလႆႈ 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 ၸွင်ႇပဵၼ်ယၢင်ႇလႃႈ ၵေႃႈလႆႈ ၵႂႃႇ ၵႂႃႇ ၵႂႃႇ။ ဢေႃႈ ဢေႃႈ ဢေႃႈ။